ယွၼ်ႉၶႂ်ႈၸႂ်ႉတိုဝ်း ဢၢႆႇၾူၼ်း ၶႂ်ႈယိပ်းဢၢႆႇၾူၼ်း ပိူဝ်ႈတႃႇတေမီးၼႃႈမီးတႃ ၼႂ်းၵႄႈၵၢင်တႆးၵေႃႉလႄႈ ၼႂ်းၵႄႈၵၢင်တူင်ႇဝူင်းၵူၼ်းၼၼ်ႉၶႃႈၼေႃႈ။ ဢမ်ႇမီးငိုၼ်းသိုဝ်ႉသေလႄႈ သမ်ႉပေႃးလႆႈၵႂႃႇၶၢႆတႂ် ဢမ်ႇၼၼ် မၢၵ်ႇလၼ်ႇမၢၵ်ႇၵႅဝ်ႈၸဝ်ႈၵဝ်ႇ ၼိုင်ႈလုၵ်ႈသေလႄႈ သိုဝ်ႉယိပ်းၼႆၶႃႈၼေႃႈ။ လႄႈ ၵမ်းလိုၼ်းသုတ်းမႃး ထိုင်တီႈမၼ်းၸၢႆး လႆႈၼႅင်ၸႂ်ၵႂႃႇ တင်းၸူဝ်ႈတင်းၸၢတ်ႈၼႆၶႃႈၼေႃႈ။ လွင်ႈတၢင်းၼႆႉၵေႃႈ ပဵၼ်ၶၢဝ်ႇတႄႉမီးတႄႉၶႃႈၼေႃႈ။ လႄႈ လွင်ႈတၢင်းမၼ်းမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် တေၵႆႉယဝ်ႉၵၼ်ယူႇၶႃႈၼေႃႈ။ ၵႂႃႇၶၢႆၶႆႇၼႆႉ ဢမ်ႇၼၼ်ၵေႃႈ ၵႂႃႇၶၢႆမၢၵ်ႇလၼ်ႇမၢၵ်ႇၵႅဝ်ႈၼႆႉ လႆႈငိုၼ်းၼမ် ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ မၼ်းယၢမ်ႈမီးတႄႉၶႃႈၼေႃႈ ၵူၼ်းၵႂႃႇၶၢႆမၢၵ်ႇလၼ်ႇၼႆႉၶႃႈၼေႃႈ။ လႄႈ လွင်ႈတၢင်းမၼ်းၵေႃႈ ပဵၼ်ယူႇမိူဝ်ႈၼႂ်းပီ 2011 ၶဝ်ႈတင်း 10 ပီပၢႆယဝ်ႉၶႃႈၼေႃႈ။ လႄႈ ပဵၼ်ၼႂ်းၸိုင်ႈမိူင်းၶႄႇ တီႈၼႂ်းၸႄႈတွၼ်ႈႁူႇၼၢၼ်ႇၼႆႉၶႃႈၼေႃႈ။ လႄႈ တေမီးၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ဝၢင်ႇသျၢင်ႉၵုၼ် ဢႃႇယုဢသၢၵ်ႈလႆႈ 17 ၼႆႉၶႃႈၼေႃႈ။ ဢမ်ႇၼၼ် ၸိုဝ်ႈမၼ်းႁွင်ႉဝႃႈ ဝၢင်ႇၼႆ တူဝ်လဵဝ်ၶႃႈၼေႃႈ။ လႄႈ မၼ်းၸၢႆးၼႆႉ ၼႂ်းၽွင်းပၢၼ်ပီ 2011 ၼၼ်ႉၶႃႈၼေႃႈ ပဵၼ်ၽွင်းပိူၼ်ႈသူင်ၵၼ် ယိပ်း ဢၢႆႇၾူၼ်း 4 ပေႃးလႆႈယိပ်း ဢၢႆႇၾူၼ်း 4 ၼႆႉ ပွင်ႇဝႃႈ မီးၼႃႈမီးတႃ ၶဝ်ႈၵဵဝ်ႇဢွၵ်ႇၵၢၼ် ၸွမ်းတႆးၵေႃႉတႆးသဵဝ်ႈၼႆႉၵေႃႈ မၼ်းငၢႆႈၶႃႈၵၼ်ၼေႃႈ။ မၼ်းမီးၼႃႈမီးတႃ ၶႂ်ႈပုင်ႇဝႃႈ ပုင်ႇၸၢမ်ၵေႃႈ ၶႂ်ႈၸိုဝ်ႈၸႂ်ႈၼႆၶႃႈၼေႃႈ ၵႂၢမ်းသိုဝ်ႈသိုဝ်ႈၵေႃႈ လႄႈ မၼ်းၸၢႆးၼႆႉၵေႃႈ ဢမ်ႇမီးငိုၼ်း သမ်ႉပဵၼ်ၵိူတ်ႇမႃးၼႂ်းၶွပ်ႈၶူဝ်း ၼႂ်းမုင်ႉႁေႃႁိူၼ်း ဢၼ်ၽၢၼ်ဢီးယေႃးၼၼ်ႉၶႃႈၼေႃႈ။ လႄႈ ဢမ်ႇမီးငိုၼ်းသိုဝ်ႉ လႄႈ မၼ်းၸၢႆးၵေႃႈ ၵႂႃႇႁၼ်ၼႂ်းသိုဝ်ႇတူင်ႇဝူင်း ႁိုဝ် ဢွၼ်ႊလၢႆႊ ဢၼ်ၼိုင်ႈ ပိူၼ်ႈၽၢဝ်ႇထၢမ်ႁႃသိုဝ်ႉ ၵဵဝ်ႇၵပ်းလူၺ်ႈလွင်ႈ ၶိူင်ႈဢၢင်ႇၵႃႇတၢင်းၼႂ်းတူဝ်ၵူၼ်းၼၼ်ႉၶႃႈၼေႃႈ ၶိူင်ႈၼႂ်းတူဝ်ၵူၼ်းၼႆႉ လႄႈ မၼ်းၵေႃႈၵႂႃႇၵပ်းသိုပ်ႇ ၼၢႆးၼႃႈၵေႃႉၼိုင်ႈၶႃႈၼေႃႈ။ လႄႈ ၶႃၵေႃႈဢုပ်ႇၵၼ်သေလႄႈ တူၵ်းလူင်းၵၼ် မၼ်းၸၢႆးတေၶၢႆတႂ် ဢမ်ႇၼၼ် မၢၵ်ႇလၼ်ႇမၼ်း ၽၢၵ်ႇၼိုင်ႈၼႆၶႃႈၼေႃႈ။ မၼ်းၸၢႆး ၶွင်တႂ်ႁဝ်းၼႆႉ တေမီးသွင်လုၵ်ႈၶႃႈၼေႃႈ သွင်ၽၢၵ်ႇၶႃႈၼႃႇ။ မၼ်းတေယွမ်းၶၢႆၽၢၵ်ႇၼိုင်ႈ လႄႈ ၶႃတူၵ်းလူင်းၵႃႈၶၼ်မၼ်း 22,000 ယွၼ်ႇၼႆၶႃႈၼေႃႈ။ တေတူၵ်းၼႂ်းငိုၼ်းထႆးၵေႃႈ မွၵ်ႈသႅၼ်ပၢႆ ၸမ်သႅၼ်ၼၼ်ႉၶႃႈၼေႃႈ မိူဝ်ႈၽွင်းၼႂ်းပီ 2011 ၼၼ်ႉၶႃႈၼေႃႈ။ လႄႈ ၶႃၵေႃႈတူၵ်းလူင်းၵၼ်သေလႄႈ မၼ်းၸၢႆးၵေႃႈၵႂႃႇၽႃႇတႄႉဢေႃႈ ၵူၺ်းၵႃႈဝႃႈ ၵႂႃႇၽႃႇ သမ်ႉဢမ်ႇၸႂ်ႈႁူင်းယႃလူင်ပွင်ၸိုင်ႈ သမ်ႉပဵၼ်ႁူင်းယႃ ဢၼ်ဢမ်ႇၶဝ်ႈတၢင်းၵၢၼ်ၼၼ်ႉၶႃႈၼေႃႈ ပဵၼ်လၵ်ႉၽႃႇလၵ်ႉႁဵတ်းဢဝ်ဝႆႉၶႃႈၼေႃႈ။ လႄႈ ထိုင်တီႈၵမ်းလိုၼ်းသုတ်းမႃး မၼ်းၸၢႆး တိတ်းၸပ်းၸိူဝ်ႉမႅင်းၶႃႈၼေႃႈ ႁွႆးၸဵပ်းႁွႆးယဵၼ်းမၼ်း ပေႃႇမႃးသေလႄႈ ႁဵတ်းႁႂ်ႈမူင်ႈမႅင်းၼႆႉ ၵႂႃႇယႃႉၵႂႃႇတဝ် ဢၼ်ပဵၼ်တႂ်မၼ်းထႅင်ႈၼိုင်ႈလုၵ်ႈၼၼ်ႉၶႃႈၼႃႇ။ လႄႈ မၼ်းၸၢႆးသမ်ႉဢမ်ႇႁဵတ်းၵၢၼ်လႆႈ ထိုင်တီႈဢမ်ႇႁဵတ်းၵၢၼ်လႆႈၶႃႈၼေႃႈ ပေႃးလႆႈၼွၼ်းယူႇၼႂ်းၵူႇသေလႄႈ ထိုင်တီႈမႄႈမၼ်းၸၢႆးၵေႃႈ သမ်ႉပေႃးလႆႈၶၢမ်ႇဢွၵ်ႇၵၢၼ်သေလႄႈ မႃးလုမ်းလႃးမၼ်းၸၢႆးၶႃႈၼေႃႈ။ လႄႈ မၼ်းၸၢႆးတႄႉ ဢဝ်ပဵၼ်ၵူၼ်းတုၵ်ႉၶိတႃႉ ၼွၼ်းယူႇၼႂ်းၵူႇႁဵတ်းၼၼ်တႄႉတႄႉၶႃႈၼေႃႈ ဢမ်ႇႁဵတ်းၵၢၼ်သင်လႆႈၼၼ်ႉၶႃႈၼေႃႈ။ လႄႈ မၼ်းၸၢႆးၵေႃႈဝႃႈ ၵၢၼ်တီႈႁဝ်းတႅပ်းတတ်းသဵၼ်ႈၸႂ်ဝႃႈ ဢၼ်ႁဝ်းလႆႈၶူဝ်းၶွင်မႃးၼႆႉ ႁဝ်းဝူၼ်ႉဝႃႈ ႁဝ်းသိူဝ်းၸႂ်တီႈသုတ်းၼၼ်ႉ ၵူၺ်းၵႃႈ မၼ်းၸၢင်ႈႁဵတ်းႁႂ်ႈႁဝ်း ၼႅင်ႇၸႂ်တီႈသုတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ်ဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉပဵၼ်တႄႉမီးတႄႉၶႃႈၼႃႇ ၼႂ်းပီ 2011 ၶႃႈၼႃႇ ၼႂ်းၸိုင်ႈမိူင်းၶႄႇၶႃႈၼေႃႈ။ ဢၼ်ၼႆႉ ပေႃးဝႃႈမႃးဝူၼ်ႉတူၺ်းၼႆၵေႃႈ မၼ်းၵေႃႈ ငၢႆႈငၢႆႈတႄႉၶႃႈၼေႃႈ။ ၵၢၼ်ႁဝ်းလမ်းၸွမ်း ထႅၵ်ႉၼူဝ်ႇလူဝ်ႇၸီႇ ၵၢပ်ႈပၢၼ်မႂ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းႁႅင်းႁဝ်းဢမ်ႇပဵၼ်လႆႈ ႁႅင်းငိုၼ်းႁႅင်းတွင်းႁဝ်းဢမ်ႇပဵၼ်လႆႈၼႆ ႁဝ်းသမ်ႉၵႂႃႇၸွမ်းႁဵတ်းၸွမ်းသင်ၼႆၵေႃႈ ၸွမ်းယိူင်ႈၸွမ်းသင်ၼႆၵေႃႈ မၼ်းၼႃႇတူဝ်ႁဝ်းၸိူင်ႉၼၼ်ၶႃႈၼႃႇၼေႃႈ။ ၼႃႇတူဝ်ႁဝ်းဢမ်ႇၵႃး ၼႃႇပေႃႈမႄႈပီႈၼွင်ႉႁဝ်းပႃးၶႃႈၼႃႇၼေႃႈ။ ၵေႃႈတေမီးၼႂ်းတူင်ႇဝူင်းတႆးႁဝ်းၵေႃႈမီးၶႃႈၼေႃႈ။ ဝႃႈၼႂ်းတူင်ႇဝူင်းတၢင်ႇၸၢဝ်းၶိူဝ်းၵေႃႈ ၵႆႉလႆႈမီးၶႃႈၼေႃႈ။ တႆးၵေႃႉတႆးသဵဝ်ႈယိပ်းဢေႇ ပေႃးယွမ်းပီႈၼွင်ႉယိပ်းဢေႇ ၶွႆၵေႃႈ မိူဝ်းတုၵ်ႉပေႃႈတုၵ်ႉမႄႈၶႃႈၼေႃႈ။ ၶႂ်ႈယိပ်းၸိူင်ႉၼၼ် ၶႂ်ႈယိပ်းၸိူင်ႉၼႆ ပိူၼ်ႈဢွၵ်ႇမႃးၸိူင်ႉၼၼ်ၼႆ လမ်းၸွမ်းၵၢပ်ႈပၢၼ်မႂ်ႇႁႅင်းၼႃႇ ဢလႃးပႃးလႃးၶႃႈၼေႃႈ။ ထိုင်တီႈမိူဝ်ႈၵမ်းလိုၼ်းသုတ်းမႃး ၼႅင်ၸႂ်သေဢမ်ႇၵႃး ၼႃႇတူဝ်ႁဝ်းသေဢမ်ႇၵႃး ၼႃႇပေႃႈၼႃႇမႄႈ ၵူၼ်းႁိမ်းႁွမ်းႁဝ်းထႅင်ႈၼႆၶႃႈၼေႃႈ။ ပဵၼ်တွၼ်ႈသွၼ်ဢၼ်ၼိုင်ႈၶႃႈၼေႃႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ႁဝ်းလႆႈတွၼ်ႈသွၼ်ဢၼ်ၼိုင်ႈၶႃႈၼႃႇ။ ယွၼ်ႉၼၼ် ယႃႇပေလမ်းၸွမ်းၵၢပ်ႈပၢၼ်မႂ်ႇၼႃႇ ပူၼ်ႉတီႈၼႆၶႃႈၼေႃႈ။ ပေႃးလမ်းၸွမ်းၵေႃႈ မိူၼ်ၼင်ႇႁၼ်ယူႇၼႆၶႃႈၼေႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ ၵမ်းလိုၼ်းသုတ်း ႁဝ်းၶႃႈလႆႈတွၼ်ႈသွၼ်မၼ်းဝႃႈ ၵၢၼ်တီႈႁဝ်းလမ်းၸွမ်းၵၢပ်ႈပၢၼ်မႂ်ႇၼႃႇ ပူၼ်ႉတီႈၼႆႉ ယၢပ်ႇတူဝ်ႁဝ်းသေဢမ်ႇၵႃး ယၢပ်ႇၵူၼ်းႁိမ်းႁွမ်းႁဝ်းထႅင်ႈၼႆၶႃႈၼေႃႈ။ ယွၼ်ႉၼၼ် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ႁၼ်ထိုင် ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇႁူဝ်ၼႆႉ ၸိူင်ႉႁိုဝ်ၼႆၵေႃႈ ယႃႇလိုမ်းၶွမ်းမႅၼ်ႉပၼ်တၢင်းႁၼ်ထိုင်ဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။